ႁိုင်သေပူၼ်ႉမႃးယဝ်ႉၼၼ်ႉ မိူဝ်ႈဢၼ်မိူင်းၽီလႄႈမိူင်းၵူၼ်း တိုၵ်ႉၵပ်းသိုပ်ႇလၢတ်ႈတေႃႇၵၼ်လႆႈလီသေ ၸင်ႇလႆႈမီးသထေးဢၼ်ၵတ်ႉၶႅၼ်ႇ မီးၸိုဝ်ႈဝႃႈ ၸဝ်ႈၵတ်ႉသယပၼႆသေ မၼ်းမီးမေးၼၢင်းယူႇသွင်ၵေႃႉ ဢၼ်မီးၸိုဝ်ႈဝႃႈ ဝိၼ်ႇတႃႇလႄႈၵၼ်ႇထု။ ၼၢင်းဝိၼ်ႇတႃႇၼၼ်ႉ ပဵၼ်ၵူၼ်းဢၼ်မီးၼမ်ႉၸႂ်လီလႄႈ မီးလွင်ႈဢူၼ်ႈဢွၼ်ႇ။ ၵူၺ်းၵႃႈ ၼၢင်းၵၼ်ႇထုၼႆႉ ပဵၼ်ၵူၼ်းတီႈဢၼ်မေႃသီၵေႉႁႄတႃပိူၼ်ႈ လႄႈ ယူႇမႃးဝၼ်းၼိုင်ႈ တင်းသွင်ၼၢင်းၼႆႉၵေႃႈ ၸင်ႇလႆႈၸပ်းတွင်ႉမႃး။ ၵူၺ်းၵႃႈဝႃႈ ၼၢင်းဝိၼ်ႇတႃႇၼၼ်ႉ မီးလုၵ်ႈဢၼ်ပဵၼ်ၸဝ်ႈၶုၼ်ၵႃႇလုၼ်ႇသေ ပုၼ်ႈတႃႇၼၢင်းၵၼ်ႇထုသမ်ႉ မီးလုၵ်ႈဢၼ်ပဵၼ်ၸဝ်ႈၶုၼ်ၼၵႃး ဢၼ်ဢုပ်ႉပိူင်ႇတႂ်ႈၼမ်ႉပၢင်ႇလၢႆႇသေ လႄႈ ၶႃသွင်ၵေႃႉၼၼ်ႉ ပဵၼ်ပေႃႈၵေႃႉလဵဝ် ၵူၺ်းၵႃႈ ၵိူတ်ႇမႃးထုၵ်ႇလႆႈပဵၼ်ၽူႈၶဵၼ်ၵၼ်မႃးလႄႈ မီးၸႂ်ပႅင်းသင်းၵၼ်။ မီးဝၼ်းၼိုင်ႈ ဢၼ်ပဵၼ်ၼၢင်းဝိၼ်ႇတႃႇလႄႈ ၼၢင်းၵၼ်ႇထုၼၼ်ႉ ထဵင်ၵၼ်လွင်ႈမႃႉၸဝ်ႈၶုၼ်ၽီ။ ၶႃတင်းသွင်လၢတ်ႈဝႃႈ ၼၢင်းဝိၼ်ႇတႃႇလၢတ်ႈဝႃႈ ဢၼ်ပဵၼ်မႃႉၸဝ်ႈၶုၼ်ၽီၼၼ်ႉ မၼ်းမီးႁၢင်ဢၼ်ပဵၼ်သီၶၢဝ်။ ၵူၺ်းၵႃႈ ၼၢင်းၵၼ်ႇထုလၢတ်ႈဝႃႈ ဢမ်ႇၸႂ်ႈလေႃႈ၊ မႃႉၸဝ်ႈၶုၼ်ဢိတ်းၼၼ်ႉ ႁၢင်မၼ်းပဵၼ်သီလမ်ဢိူဝ်ႈၼႆသေ လႄႈ ၵမ်းၼၼ်ႉ ၶႃတင်းသွင်ၵေႃႈ ၸင်ႇလႆႈထဵင်ၵၼ်ယူႇႁဵတ်းၸိူင်ႉၼၼ်။ ထိုင်မႃးဝၼ်းဢၼ်တေလႆႈထူပ်းႁၼ်မႃႉၸဝ်ႈၶုၼ်ဢိတ်း ၵူၺ်းၵႃႈဝႃႈ ဢၼ်ပဵၼ်ၼၢင်းၵၼ်ႇထုၼၼ်ႉ သင်ႇႁႂ်ႈလုၵ်ႈၸၢႆးမၼ်း ၵႂႃႇထူဝ်းပွတ်ႈ ဢၼ်ပဵၼ်ႁၢင်မႃႉၸဝ်ႈၶုၼ်ဢိတ်းၼၼ်ႉ ႁႂ်ႈယဵၼ်းပဵၼ်သီလမ်သေ ၼႂ်းၶၢဝ်းယၢမ်းၼၼ်ႉၵေႃႈ ၸင်ႇႁဵတ်းႁႂ်ႈဢၼ်ပဵၼ်ၼၢင်းၵၼ်ႇထုၼၼ်ႉ လႆႈပဵၼ်ၽၢႆႇပေႉၵႂႃႇသေ ထိုင်တီႈၼၢင်းဝိၼ်ႇတႃႇၼၼ်ႉ တေလႆႈမႃးပဵၼ်ၶႃႈၸႂ်ႉၼၢင်းၵၼ်ႇထုၼႆသေ လႄႈ မိူဝ်ႈယၢမ်းၼင်ႇၼၼ် ဢၼ်ပဵၼ်ၸဝ်ႈၶုၼ်ၵႃႇလုၼ်ႇ လႆႈငိၼ်းယဝ်ႉၵေႃႈ ၸင်ႇလႆႈၸဵပ်းၸႂ်ၸႂ်လမ်ၼႃႇ လူၺ်ႈတီႈမႄႈမၼ်းလႆႈပဵၼ်ၽၢႆႇသုမ်း လူၺ်ႈတီႈထုၵ်ႇၺႃးပိူၼ်ႈႁဵတ်းၵူတ်ႉတေႃႇၼိူဝ်မၼ်း။ မၼ်းၵေႃႈၸင်ႇလၢတ်ႈဝႃႈ တေၽဵဝ်ႈလၢင်ႉၸိူဝ်ႉၶိူဝ်းၼၵႃးႁႂ်ႈမူတ်းသဵင်ႈၼႆသေ လႄႈ ၵမ်းၼၼ်ႉၵေႃႈ ပၢင်တိုၵ်းတီႈၼႂ်းၵၢင်ၵႄႈၼၵႃး လႄႈ ဢၼ်ပဵၼ်ၸဝ်ႈၶုၼ်ၵႃႇလုၼ်ႇၵေႃႈ ၸင်ႇလႆႈၵိူတ်ႇၶိုၼ်ႈမႃး ထိုင်တီႈႁဵတ်းႁႂ်ႈၽႅၼ်ႇလိၼ်မိူင်းၵူၼ်းမိူင်းၽီ လႄႈ မိူင်းတႂ်ႈၼမ်ႉ သၼ်ႇၶွၼ်းဝႆ။ ၵူၺ်းၵႃႈဝႃႈ ဢမ်ႇဝႃႈတေၶေႉၶဵင်ႇၵၼ်တၢၼ်ႇလႂ်ၵေႃႈ ဢမ်ႇမီးၽႂ်ပဵၼ်ၽူႈဢွင်ႇပေႉလႆႈသေ ၵွပ်ႈပိူဝ်ႈၶႃပဵၼ်ပီႈၼွင်ႉၵၼ်။ လႄႈ မီးယူႇဝၼ်းၼိုင်ႈ ဢၼ်ပဵၼ်ၸဝ်ႈၶုၼ်ၵႃႇလုၼ်ႇ ၸင်ႇလႆႈၵႂႃႇထူပ်းၺႃးၸဝ်ႈၶုၼ်ၽီဝိတ်ႉသၼု ဢၼ်ပဵၼ်ၶုၼ်ၽီတဵမ်ဝႆႉလွင်ႈမႅတ်ႉတႃႇသေ ၸင်ႇသပ်းလႅင်းၼႄလၢတ်ႈဝႃႈ ဝူတ်ႈၵၢမ်ႇ တေဢဝ်ဝူတ်ႈၵၢမ်ႇၵႄႈလိတ်ႈၵၼ်ယူႇ၊ လွင်ႈၸဵပ်းၸႂ် တေဢဝ်လွင်ႈၸဵပ်းၸႂ်တွပ်ႇတႅၼ်းၵၼ်ၸိုင် တေဢမ်ႇမီးဝၼ်းသုတ်းသဵင်ႈလႆႈသေပွၵ်ႈ။ သင်ၸိူင်ႉဝၼ်းလႂ် ႁဝ်းသွၵ်ႈႁႃထူပ်းၺႃးလူၺ်ႈလွင်ႈၸႂ်ပွႆႇဝၢင်းလႆႈ ပေႃးဝႃႈၼႆၸိုင် လွင်ႈၵတ်းယဵၼ်ၼၼ်ႉၵေႃႈ တေထိုင်တူဝ်ႁဝ်းမႃးၶိုၼ်းၼႆသေ ၵမ်းၼၼ်ႉ မိူဝ်ႈဢၼ်ၸဝ်ႈၶုၼ်ၵႃႇလုၼ်ႇ လႆႈငိၼ်းၸိူင်ႉၼင်ႇၼၼ်ၵေႃႈ မိူၼ်ၼင်ႇၼမ်ႉၵတ်းယဵၼ် ဢၼ်တွင်ႈလူင်းထိုင်မႃႇႁူဝ်ၸႂ်လႄႈ ၸင်ႇလႆႈယဵၼ်းပဵၼ်ၸႂ်ဢၼ်ၸိုၼ်ႈသႂ်မႃးယူႇယဝ်ႉ။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၶုၼ်ၼၵႃးၵေႃႈ လႆႈငိၼ်းႁူႉႁၼ်ၸွမ်းသေ ပွင်ႇၸႂ်လႄႈ တင်းသွင်ၵေႃႈ ၸင်ႇဢမ်ႇတိုၵ်းၵၼ်မႃးသေ ၸင်ႇလႆႈၽႄတီႈယူႇၵၼ် လူၺ်ႈၸဝ်ႈၶုၼ်ၼၵႃး မီးၼႃႈတီႈပုၼ်ႈၽွၼ်းတူၺ်းထိုင်တီႈမိူင်းပၢင်ႇလၢႆႇသေ ပုၼ်ႈတႃႇၸဝ်ႈၶုၼ်ၵႃႇလုၼ်ႇသမ်ႉ ဢုပ်ႉပိူင်ႇတူၺ်းထိုင်တီႈၼိူဝ်ၾႃႉၵၢင်ႁၢဝ် ၼင်ႇႁိုဝ်ၵူႈၸိူဝ်ႉၵူႈလွင်ႈ တေမီးလွင်ႈၵတ်းယဵၼ်ၵႂႃႇၽွမ်ႉၽွမ်ႉၵၼ်ၼၼ်ႉၼႆယူႇယဝ်ႉ။ လႄႈ တႄႇမိူဝ်ႈၼၼ်ႉမႃးၵေႃႈ လုၵ်ႈမိူင်းၵူၼ်း ၼိူဝ်သၢႆလူမ်းၵေႃႈ ၸင်ႇလႆႈမီးလွင်ႈၵတ်းယဵၼ်၊ တႂ်ႈၼမ်ႉၵေႃႈ ၸင်ႇလႆႈမီးလွင်ႈၼိမ်သဝ်းသေ ၵတ်းယဵၼ်မႃး တေႃႇထိုင်ယၢမ်းမိူဝ်ႈလဵဝ်ၼႆယူႇယဝ်ႉ။ ၽူႈပိၼ်ႇၶႂ်ႈဢပုမ်ႇ ၶႃႈႁဝ်း ၸၢႆးၼၼ်ႇတႃႇ ဝၢၼ်ႈၸိင်းၶႃႈဢေႃႈ။ မႂ်ႇသုင်ၶႃႈ။